မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ် ၵူႈၸဝ်ႈၵူႈၵူၼ်းယူႇၶႃႈၼေႃႈ။ မိူဝ်ႈဝၼ်းထီႉ 2 လိူၼ်ၸူႇလၢႆႇ ၸဝ်ႈၶုၼ်ထုၼ်းဢူး ၽူႈၼမ်းငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ် SNLD ၶုၵ်းတႃႈၵုင်ႈ ၶီႇႁိူဝ်းမိၼ် ႁွတ်ႈၽႅဝ်မိူင်းထႆး မိူင်းၵွၵ်ႇ ၵုင်းထဵပ်ႈ ယၢမ်းၵၢင်ၶိုၼ်း 10 မူင်းၶိုင်ႈ။ ၽွင်းၸဝ်ႈၶုၼ်ထုၼ်းဢူး ႁွတ်ႈထိုင်မိူင်းထႆး ပိူဝ်ႈတႃႇယူတ်းယႃတၢင်းပဵၼ်ၼၼ်ႉ မီးပီႈၼွင်ႉတႆး တီႈၸမ်တီႈၵႆ ၸိူဝ်းႁွတ်ႈမိူင်းထႆး ဢွၼ်ၵၼ်တူင်ႉတိုၼ်ႇ ႁပ်ႉတွၼ်ႈမၼ်းၸဝ်ႈတင်းၼမ်။ ၽူႈၶၢၼ်ပၢၵ်ႇ ပႃႇတီႇႁူဝ်သိူဝ် SNLD ၸၢႆးလဵၵ်ႉ လၢတ်ႈဝႃႈ ၸဝ်ႈၶုၼ်ထုၼ်းဢူး ဢွၵ်ႇၶၢဝ်းတၢင်းမိူင်းထႆးၵမ်းၼႆႉ ဢမ်ႇၸႂ်ႈၶၢဝ်းတၢင်းၵၢၼ်မိူင်း ပဵၼ်ၶၢဝ်းတၢင်းတႃႇၵူတ်ႇထတ်းပၢႆးယူႇလီ ယူတ်းယႃတူဝ်ၶိင်းၵူၺ်း ဝႃႈၼႆ။ ႁူဝ်ပဝ်ႈပႃႇတီႇႁူဝ်သိူဝ် SNLD ၸဝ်ႈၶုၼ်ထုၼ်းဢူးၼႆႉ မီးတၢင်းပဵၼ်လုပ်ႇၵပ်းလုပ်ႇတေႃႇၸဵပ်း ဢႅဝ်ၶိုၼ်ႈမူၺ်ႈၶတ်း ႁူဝ်ၶဝ်ႇဢမ်ႇလီ ၸဵမ်မိူဝ်ႈလူမ်ႉၼႂ်းၶွၵ်ႈ တီႈပူႇတႃႇဢူဝ်ႇ။ လိူဝ်ၼၼ်ႉ မီးတၢင်းပဵၼ်ႁူင်းၶဝ်ႈၸဵပ်း တွမ်ယဵဝ်ႈၵႂ်ႈၸိူဝ်းၼႆႉ ၸင်ႇၶဝ်ႈမႃးယူတ်းယႃၼႂ်းမိူင်းထႆး။ ၼႂ်းႁၢင်ပီ 2004 ၼၼ်ႉ ၸဝ်ႈၶုၼ်ထုၼ်းဢူး လႄႈ ၽူႈၼမ်းတႆးလၢႆၸဝ်ႈ လႆႈထုၵ်ႇလူင်ပွင်ၸိုင်ႈ ၸုမ်းသိုၵ်းမၢၼ်ႈ မၢပ်ႇၼႄဝႃႈ ၶွတ်ႇၽွတ်ႈၸုမ်းၼွၵ်ႈမၢႆမီႈ ၶိုင်ယႃႉၵဝ်းၸိုင်ႈမိူင်းႁူမ်ႈတုမ်တႅၵ်ႇယၢႆႈၼႆသေ ပၼ်တၢမ်ႇၶွၵ်ႈ ပီယၢဝ်းၶၢဝ်းႁိုင် မိူဝ်ႈလိူၼ်ၾႅပ်ႉဝႃႇရီႇ 2005။ ၸဝ်ႈၶုၼ်ထုၼ်းဢူး ၺႃးတၢမ်ႇၶွၵ်ႈ 93 ပီ။ မၼ်းၸဝ်ႈပူၼ်ႉဢွၵ်ႇၶွၵ်ႈ မိူဝ်ႈဝၼ်းထီႉ 13 လိူၼ်ၸၼ်ႇၼဝႃႇရီႇ 2012 လူၺ်ႈလွင်ႈပူတ်းဝၢင်းပွႆႇၽႃႈ ဢၼ်ၸွမ်ၸိုင်ႈဢူးတဵင်းၸဵင်ႇ ပိုၼ်ၽၢဝ်ႇ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။